သင်ႁဝ်းႁႃး တိုၵ်ႉမဵင်းမဝ်း ယူႇၸွမ်းလွင်ႈလႄႇလဝ်း ၵိၼ်ၵျေႃႇၵႂႃႇၸွမ်းမၼ်းယူႇတႄႉ တိုဝ်ႉတၢင်းဢၼ်ဝႃႈၼၼ်ႉ တိုၼ်းဢမ်ႇပဵၼ်တႃႇႁဝ်းလႆႈ။ ႁႅင်းၸႂ် ႁူမ်ၸူမ်းႁပ်ႉတွၼ်ႈ။ ၸႅၵ်ႉမႃႇ ၽူႈမၢၵ်ႈမီးလူင်ၼႂ်းမိူင်းၶႄႇ ၵေႃႉသွၵ်ႈတဝ်ဢဝ်တိုဝ်ႉတၢင်းၼႂ်းလပ်းသိင်ႇ လူၺ်ႈဢမ်ႇၵူဝ်လွင်ႈၵၢၼ်သုမ်း။ ၸႅၵ်ႉမႃႇ ဢမ်ႇၼၼ် မႃႇယုၼ်းၼႆႉ ၵိူတ်ႇမိူဝ်ႈပီ 1964 ၼႂ်းမုင်ႉဢွင်ႇႁိူၼ်းဢၼ်ၵွတ်ႇၽၢၼ် တီႈဝဵင်းႁၢၼ်ႇၸူဝ်ႇ ၼႂ်းမိူင်းၶႄႇတီႈၼိုင်ႈ။ ပေႃႈမၼ်းၸၢႆး ပဵၼ်ၵူၼ်းႁပ်ႉၸၢင်ႈထၢႆၶႅပ်းႁၢင်ႈ၊ မႄႈမၼ်းသမ်ႉ ပဵၼ်ၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ်တီႈၼိုင်ႈ။ ၸဵမ်မိူဝ်ႈလဵၵ်ႉ ယွၼ်ႉမၼ်းၸၢႆးလႆႈၸႂ်လိၵ်ႈဢင်းၵိတ်ႉၼႃႇလႄႈ မၼ်းတေထွမ်ႇဢွမ်လူမ်း ဢမ်ႇၼၼ် ရေႇတီႇယူဝ်ႇ ဢၼ်ၵဵဝ်ႇၸွမ်းၽႃႇသႃႇဢင်းၵိတ်ႉ။ ၵူၺ်းၵႃႈ ၵၢၼ်ထွမ်ႇဢွမ်လူမ်း ဢမ်ႇၼၼ် ရေႇတီႇယူဝ်ႇၼၼ်ႉ ဢမ်ႇႁုၼ်ႈမုၼ်းပၼ် ၵၢၼ်လဵပ်ႈႁဵၼ်းလိၵ်ႈၽႃႇသႃႇဢင်းၵိတ်ႉမၼ်းလႆႈဝႆး။ ယွၼ်ႉပၢၼ်ၼၼ်ႉ ၼႂ်းမိူင်းၶႄႇ ဢမ်ႇပႆႇမီးမေႃသွၼ်လိၵ်ႈဢင်းၵိတ်ႉၵေႃႈပိူင်ၼိုင်ႈ၊ ယွၼ်ႉမိူင်းၶႄႇပႆႇၽုၺ်ႇမိူင်းၵေႃႈပိူင်ၼိုင်ႈ။ ထိုင်မႃးပီ 1970 ဝၢႆးလူင်ပွင်ၸိုင်ႈၶႄႇၽုၺ်ႇမိူင်းယဝ်ႉ မီးၽူႈလူင်းတိုၼ်း ၸဵမ်ၽူႈဢႅဝ်ႇလႄႇ ၶဝ်ႈမႃးၼႂ်းမိူင်းၶႄႇၼမ်လၢႆလႄႈ မႃႇယုၼ်း ၸင်ႇႁၼ်လွင်ႈၼႆႉ ပဵၼ်တိုဝ်ႉတၢင်းလီ တႃႇႁုၼ်ႈမုၼ်းလိၵ်ႈဢင်းၵိတ်ႉမၼ်းၼႆသေ ၸင်ႇၶတ်းၸႂ်လုၵ်ႉၸဝ်ႉ ၶီႇသပဵင်း လုၵ်ႉတီႈဝၢၼ်ႈၼွၵ်ႈ ၵႂႃႇၼႂ်းဝဵင်းႁၢၼ်ႇၸူဝ်ႇသေ ၵႂႃႇပဵၼ်ၽူႈၸီႉၼႄတၢင်း ဢမ်ႇၼၼ် ၵၢႆႉပၼ်ၽူႈဢႅဝ်ႇလႄႇၶဝ် လူၺ်ႈဢမ်ႇဢဝ်ငိုၼ်း။ ၵူၺ်းၵႃႈ ၽူႈဢႅဝ်ႇလႄႇၸိူဝ်းၼၼ်ႉ တေလႆႈသွၼ်လိၵ်ႈဢင်းၵိတ်ႉပၼ်မၼ်းၶိုၼ်းၼႆယဝ်ႉ။ မၼ်းၸၢႆးၶတ်းၸႂ်ႁဵတ်းၸိူင်ႉၼၼ်ၵူႈဝၼ်း ၶၢဝ်းတၢင်း 9 ပီ။ ယွၼ်ႉမၼ်းၸၢႆးႁၼ်ဝႃႈ လိၵ်ႈဢင်းၵိတ်ႉၼႆႉ တေၸွႆႈႁႂ်ႈမၼ်းမီးသုၼ်ႇၼမ်လိူဝ်ပိူၼ်ႈတၢင်ႇၵေႃႉ။ ထိုင်မႃးပီ 1995 မိူဝ်ႈမၼ်းၸၢႆးလႆႈဢႃႇယု 30 ၼၼ်ႉ မၼ်းၸၢႆးမီးတိုဝ်ႉတၢင်း လႆႈဢွၵ်ႇၶၢဝ်းတၢင်းၵႂႃႇလႄႇမိူင်းဢမေႇရိၵႃႇ ၸွမ်းဢူၺ်းၵေႃႉမၼ်းၸၢႆး။ ယွၼ်ႉတိုဝ်ႉတၢင်းၼႆႉသေ ႁဵတ်းႁႂ်ႈမၼ်းလႆႈႁၼ်ဢိၼ်ႇထႃႇၼႅတ်ႉ ဢမ်ႇၼၼ် ၶွမ်ႇၽိဝ်ႇတႃႇ ဢၼ်တမ်းဝႆႉၼႂ်းႁွင်ႈတႂ်ႈၵေႃႉမၼ်း။ ႁိူဝ်ႇမၼ်းတႅမ်ႈၶေႃႈၵႂၢမ်းဢၼ်ဝႃႈ ပီႇယႃႇ လူင်းၵႂႃႇၼႂ်းၶွမ်းၼၼ်ႉ မၼ်းလႆႈႁၼ်ပီႇယႃႇၸႄႈမဵဝ်း ဢၼ်တၢင်ႇမိူင်းႁဵတ်းဢွၵ်ႇဝႆႉ ၵူၺ်းၵႃႈဢမ်ႇႁၼ်ပီႇယႃႇမိူင်း။ ႁဵတ်းၼၼ်သေ မၼ်းၶိုၼ်းတႅမ်ႈၶေႃႈၵႂၢမ်းဢၼ်ဝႃႈ ၶျၢႆးၼႃး ၼႆလူင်းၵႂႃႇထႅင်ႈၵမ်းၼိုင်ႈ။ ၵူၺ်းၵႃႈဢမ်ႇႁၼ်သင်ၽုတ်းၶိုၼ်ႈ။ လွင်ႈၼႆႉႁဵတ်းႁႂ်ႈၸႅၵ်ႉမႃႇႁၼ်တိုဝ်ႉတၢင်းလီ။ ဝၢႆးသေမၼ်းပွၵ်ႈမႃးၶိုၼ်းမိူင်းၶႄႇယဝ်ႉ မၼ်းၸင်ႇသွၵ်ႈႁႃၸူႉတွမ်ၵူၼ်းသေ ၵေႃႇတင်ႈၶွမ်ႇပၼီႇ ဢၼ်ၵဵဝ်ႇၸွမ်းဢိၼ်ႇထႃႇၼႅတ်ႉ ၸိုဝ်ႈႁွင်ႉဝႃႈ ဢႃႇလီႇပႃႇပႃႇ။ မိူဝ်ႈတိုၵ်ႉၵေႃႇတင်ႈၼၼ်ႉ မၼ်းၸၢႆးလႆႈထူပ်းလွင်ႈသဵင်ႇတႃႉၼမ်လၢႆ ယွၼ်ႉဢမ်ႇမီးၽႂ်ယုမ်ႇယမ်ဝႃႈ ဢႃႇလီႇပႃႇပႃႇ တေပဵၼ်ၵၢၼ်။ ၵူၼ်းၵမ်ႈၼမ်ႁၼ်ဝႃႈ ပၢႆးဝူၼ်ႉၸႅၵ်ႉမႃႇၼႆႉ ပဵၼ်ပၢႆးဝူၼ်ႉၵူၼ်းယွၵ်ႇ။ ၵူၺ်းၵႃႈ မၼ်းၸၢႆးဢမ်ႇထွမ်ႇၶေႃႈၵႂၢမ်းသႄႉၼႄးၸိူဝ်းၼၼ်ႉ ယွၼ်ႉမၼ်းၸၢႆးယုမ်ႇယမ်ၼိူဝ်သဵၼ်ႈတၢင်းဢၼ်မၼ်းပႆ ယွၼ်ႉၶတ်းၸႂ်ၸုၵ်းၸၢင်ႈၼႂ်းၵႄႈၵႂၢမ်းသႄႉၵႂၢမ်းၼႄးပိူၼ်ႈလႆႈလႄႈ ၽိူဝ်ႇထိုင်မႃးပီ 2018 မၼ်းၸၢႆးပဵၼ်မႃးၽူႈၵေႃႉမၢၵ်ႈမီးသေပိူၼ်ႈၼႂ်းမိူင်းၶႄႇလႄႈ ပဵၼ်ၽူႈမၢၵ်ႈမီးမၢႆ 20 ၼႂ်းလုမ်ႈၾႃႉ။ လိူဝ်သေၼၼ်ႉ ပဵၼ်ၵူၼ်းဢေးသျႃးၵေႃႉမၢႆၼိုင်ႈ ဢၼ်လႆႈသူး Forbes Award။ လွင်ႈၸႅၵ်ႉမႃႇ သွၼ်ႁႂ်ႈႁဝ်းႁူႉဝႃႈ တိုဝ်ႉတၢင်းၼႆႉ ႁဝ်းတေလႆႈသွၵ်ႈတဝ်ဢဝ်။ ၵူၼ်းၵမ်ႈၼမ်မိူဝ်ႈပၢၼ်ၼၼ်ႉ တေႁၼ်ဝႃႈ ၸႅၵ်ႉမႃႇၵၢမ်ႇလီ ယွၼ်ႉလႆႈႁၼ်ဢိၼ်ႇထႃႇၼႅတ်ႉ ဢွၼ်တၢင်းပိူၼ်ႈလႄႈ ၸင်ႇပဵၼ်မႃးသထေး။ သင်ႁဝ်းၵွၵ်းတူၺ်းၶိုၼ်းလိုၵ်ႉလိုၵ်ႉၸိုင် တိုဝ်ႉတၢင်းၼႆႉ ၸႅၵ်ႉမႃႇၶတ်းၸႂ်သွၵ်ႈတဝ်ဢဝ်မႃးႁင်းၶေႃ။ မိူဝ်ႈမၼ်းၵေႃႉလဵၵ်ႉ တႃႇဝႃႈတေဢဝ်ၶၢဝ်းယၢမ်းၵႂႃႇလႄႇလဵၼ်ႈမိူၼ်လုၵ်ႈဢွၼ်ႇတၢင်ႇၵေႃႉ မၼ်းၸၢႆးၽင်ၸၢတ်ႈပၢၼ်မိူဝ်ႈလဵၵ်ႉမၼ်း တႃႇသွၵ်ႈႁႃလဵပ်ႈႁဵၼ်းဢဝ်တၢင်းႁူႉ လိၵ်ႈဢင်းၵိတ်ႉ ၶၢဝ်းတၢင်း 9 ပီ လူၺ်ႈဢမ်ႇၽႃႇဢမ်ႇယွၼ်ႇမႃးလႄႈ မၼ်းၸၢႆးၸင်ႇပဵၼ်မႃး ၽူႈမၢၵ်ႈမီးသေပိူၼ်ႈ ၼႂ်းမိူင်းၶႄႇ ဝၼ်းမိူဝ်ႈၼႆႉလႃႈ။ တွၼ်ႈသွၼ်ၼႆႉ မၼ်းပိူင်ႈလႄႈဝႃႈ မိူဝ်ႈၵူၼ်းတၢင်ႇၵေႃႉ တိုၵ်ႉၶတ်းၸႂ်သွၵ်ႈတဝ်ဢဝ်တိုဝ်ႉတၢင်းယူႇၼၼ်ႉ သင်ႁဝ်းၶႃႈ တိုၵ်ႉမဵင်းမဝ်းယူႇၸွမ်းလွင်ႈလႄႇလဝ်း ၵိၼ်ၵျေႃႇၵႂႃႇၸွမ်းမၼ်းယူႇတႄႉ တိုဝ်ႉတၢင်းဢၼ်ဝႃႈၼၼ်ႉ တိုၼ်းဢမ်ႇပဵၼ်တႃႇႁဝ်းလႆႈ။